သုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉ တီႈႁၵ်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းတင်းသဵင်ႈၶႃႈၼေႃႈ။ လၢတ်ႈၵႂႃႇ တူဝ်ၼပ်ႉ တူဝ် 11 12 13 ယဝ်ႉၵႂႃႇၵေႃႈ မီးပီႈၼွင်ႉ ယွၼ်းထၢမ်ၶဝ်ႈမႃးတိၵ်းတိၵ်းၼႃႇ ႁႂ်ႈဢုပ်ႇႁႂ်ႈလၢတ်ႈပၼ် ၸေးၸေးၸုင်ၸုင်။ ဢၼ်ၵိုတ်းထႅင်ႈၵေႃႈ ပႂ်ႉထွမ်ႇဢဝ်ၼႆၵေႃႈ လၢတ်ႈထႅင်ႈၶႃႈ မိူဝ်ႈလဵဝ်ၼႆႉၼႃႇ လၢတ်ႈထႅင်ႈဢဝ်ၶႃႈ။ ပႂ်ႉထွမ်ႇပၼ်ဢဵၼ်ပၼ်ႁႅင်းၼႃႇ ပႂ်ႉထွမ်ႇတူၺ်းၶႃႈ။ ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈဢဝ်ၸိူင်ႉၼၼ်ၶႃႈၼေႃႈ။ ဢၵျူဝ်းမၼ်းတေမီးၸိူင်ႉႁိုဝ်ၼႃႇ ၽွၼ်းလီမၼ်းတေမီးၸိူင်ႉႁိုဝ် တူဝ်ၼပ်ႉ 14 ၼႆႉ ပိူၼ်ႈပႆႇၶႂ်ႈလႆႈလႃႇၼႆၼႃႇ။ ၽႂ်ၵေႃႈၶႂ်ႈလႆႈၵူႈၵေႃႉ ၽႂ်ၵေႃႈၶႂ်ႈမီးၵူႈၵေႃႉ တူဝ်ၼပ်ႉ 14 ၼႆႉ မၼ်းပႆႇၶႅမ်ႉလႃႇၼႃႇ။ ၶႃႈတေလၢတ်ႈၼႄတီႈမႃးၵွၼ်ႇ။ တူဝ်ၼပ်ႉ 1 ၼႃႇ ပွင်ႇဝႃႈတႃဝၼ်းၼႆၶႃႈ။ တူဝ်ၼပ်ႉ 1 ၼႆႉ ပွင်ႇဝႃႈတႃဝၼ်း ပွင်ႇဝႃႈၽူႈဢွၼ်ႁူဝ်ၼႃႇ ပွင်ႇဝႃႈၽူႈၼမ်းၼႆၶႃႈ ပွင်ႇဝႃႈပေႃႈႁဝ်းၼႆဝႃႈ ပွင်ႇဝႃႈၽူႈယႂ်ႇၵူၼ်းလူင်ႁဝ်းၼႆၶႃႈ တူဝ်ၼပ်ႉ 1။ ၵမ်းၼႆႉ တူဝ်ၼပ်ႉ 4 သမ်ႉၼႆႉ လုၵ်ႉၵႃႈလႂ်မႃးၼႆႉ တူဝ်ၼပ်ႉ 4 ၼႆႉ ပဵၼ်သဝ်ႁိူဝ်းသၢင်ႇၽေႃးၼႆၶႃႈ ပဵၼ်သဝ်ႁိူဝ်းသၢင်ႇၽေႃး။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ ၵူၼ်းမိူဝ်ႈမိုၼ်ႇသိုၼ်းၵွၼ်ႇၼႆႉ ပေႃးပိူၼ်ႈႁဵတ်းႁိူဝ်းသၢင်ႇၽေႃး မိူဝ်ႈၼၼ်ႉၼႆႉ ပိူၼ်ႈဢဝ်မႆႉယၢဝ်းယၢဝ်း ႁဵတ်းသဝ်တူဝ်ၼိုင်ႈ ၶိုၼ်ႈၵႂႃႇၼႂ်းၵၢင်ႁိူဝ်းၶႃႈ။ ယဝ်ႉၵေႃႈ ပိူၼ်ႈဢဝ်ၸိူၵ်ႈၼႆႉ ၸၼ်ၶိုၼ်ႈၵႂႃႇသုင်သုင် ဢဝ်ၽႅၼ်ႇမႃးသႂ်ႇ ယဝ်ႉၵေႃႈ ပွႆႇလူမ်းထူဝ်း ထွင်ပိဝ်လူင်းၵႂႃႇၼႂ်းၼမ်ႉပၢင်ႇလၢႆႇပုၼ်ႉၶႃႈၼႃႇ။ လူမ်းၼႆႉ ထူဝ်းၵႂႃႇ ထူဝ်းၵႂႃႇ ၵူၼ်းသမ်ႉၶတ်းႁူဝ်ႁိူဝ်းၶႃႈ ၶတ်းႁူဝ်ႁိူဝ်း ၶတ်းႁၢင်ႁိူဝ်းၼႃႇ။ ပိူၼ်ႈဝႃႈ တူဝ် 4 ၼႆႉ လုၵ်ႉတီႈသဝ်ႁိူဝ်းႁႂ်ႈလႆႈပဵၼ်မႃးၼႆၶႃႈၼေႃႈ ၼႃႇ။ တႃဝၼ်းသေပဵၼ်မႃးၼႃႇ။ တူဝ် 2 လုၵ်ႉတီႈၶေႃးပဵတ်းၼႃႇ ၶေႃးပဵတ်း ၶေႃးႁၢၼ်ႇ ဢၼ်လုၺ်းၼမ်ႉမူႇၼၼ်ႉ ႁႂ်ႈပဵၼ်မႃးၼႃႇ။ တူဝ် 3 ၼူၵ်ႉဝိၼ်ၼႃႇၶႃႈ ၼူၵ်ႉဝိၼ်ၼႃႇ။ တူဝ် 3 ၼႆႉ ၼူၵ်ႉဝိၼ်ႁႂ်ႈလႄႈ ၵူၼ်းႁဝ်းႁၼ်ၼူၵ်ႉဝိၼ်ႁႂ်ႈ ယိူင်ႈဢဝ်တူဝ်ၼူၵ်ႉၼၼ်ႉၼႃႇ ၼႆႉ တူဝ် 3 ၼႃႇ။ တူဝ် 4 ၼႆႉ ယိူင်ႈဢဝ်သဝ်ႁိူဝ်းၼႃႇၶႃႈ သဝ်ႁိူဝ်း သဝ်ႁိူဝ်းဢၼ်ၵႂႃႇၼႂ်းၼမ်ႉၶႃႈဢေႃႈၼႃႇ။ ပေႃးၵူၼ်းၵႂႃႇၵႃႉၵႂႃႇၶၢႆၼႆ ပိူၼ်ႈႁဵတ်းသဝ်သုင်သုင် လူမ်းထူဝ်းၵႂႃႇတၢင်းလႂ် ပိဝ်ၵႂႃႇတၢင်းၼၼ်ႉ။ ၵူၺ်းၵႃႈ ၵူၼ်းၵေႃႉႁမ်ႉၶတ်းႁၢင် ၵူၼ်းၵေႃႉႁမ်ႉၶတ်းႁူဝ်ၼႃႇ ၶတ်းႁူဝ်ႁိူဝ်း ၶတ်းႁၢင်ႁိူဝ်း။ ၸင်ႇဝႃႈ တူဝ် 4 ၼႆႉ ပွင်ႇဝႃႈ တၢင်းၵႃႉတၢင်းၶၢႆၶႃႈၼႃႇ။ တူဝ် 4 ၼႆႉ ပွင်ႇဝႃႈ ၵၢၼ်ၵႃႉၵၢၼ်ၶၢႆလီၼႃႇၶႃႈ ၵူႈပွၵ်ႈတႄႉ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈသမ်ႉဝႃႈ တူဝ် 4 ၼႆႉ ပွင်ႇဝႃႈ မေႃလၢတ်ႈမေႃၸႃ မေႃၵပ်းသိုပ်ႇၵၼ်ၼႃႇၶႃႈ။ မေႃဢုပ်ႇၵၼ် မေႃၵပ်းသိုပ်ႇၵၼ် မေႃဢုပ်ႇမေႃၵပ်းသိုပ်ႇၵၼ် မေႃလၢတ်ႈတေႃႇၵၼ် လွင်ႈမေႃဢုပ်ႇမေႃလၢတ်ႈၼႆႉ တူဝ် 4 ၼႆႉ ၶႅမ်ႉလိူဝ်ပိူၼ်ႈၼႃႇၶႃႈၼေႃႈ။ တူဝ် 4 ၼႆႉ ၵၢၼ်ၵႃႉၵၢၼ်ၶၢႆလီ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵၼ်လီ။ ပေႃးမႃးပွင်တင်းတူဝ် 1 သမ်ႉပဵၼ်တူဝ် 5 ၼႃႇၶႃႈ။ 4 တင်း 5 5 တင်း 4 ပွင်ၵၼ် 1 တင်း 4 4 တင်း 1 ပွင်ၵၼ် လႆႈပဵၼ်တူဝ် 5။ တူဝ် 5 ၼႆႉ သမ်ႉတီႈပွင်ႇမၼ်းဝႃႈ မီးသတိ မီးပိင်ႇၺႃႇ ၼႃႇၶႃႈၼေႃႈ။ မီးသတိပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈၵျိူၵ်ႈၼႃႇၶႃႈ။ တူဝ်ၼပ်ႉ 14 တူဝ်ၼပ်ႉ 45 ၼႆႉ မၢင်ၵေႃႉဝႃႈ ပဵၼ်တူဝ်ၼပ်ႉၶုၼ်ႁေႃၶမ်း ၶႅမ်ႉၼႃႇ ၼႆၵေႃႈဝႃႈၼႃႇ။ တူဝ်ၼပ်ႉ 14 ၼႆႉၼႃႇ 14 ၵေႃႈလႆႈ 41 ၵေႃႈလႆႈ မၼ်းပွင်ႇဝႃႈလီၼႃႇ ၼႃႇၶႃႈ။ ၶႅမ်ႉၼႃႇ မေႃၵပ်းသိုပ်ႇၵၼ် ၼႃႇၶႃႈၼေႃႈ။ တူဝ်ၼပ်ႉ 14 41။ ၵမ်းၼႆႉ ႁဝ်းၶႃႈတေမႃးဢၢၼ်ႇတူၺ်း လွင်ႈဢၼ်ပိူၼ်ႈတႅမ်ႈဝႆႉၼႂ်း ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ၼႂ်းမႁႃႇပုတ်ႈတႅင်ႇၶဝ် သမ်ႉတႅမ်ႈဝႆႉၸိူင်ႉႁိုဝ်ၶႃႈၼႆ ႁဝ်းၶႃႈမႃးတူၺ်းၶိုၼ်းၼေႃႈ။ ၼႂ်းၵျၢမ်းၽိုၼ်ပေႇ မိူဝ်ႈၵွၼ်ႇမိူဝ်ႈမိုၼ်ႉ တႅမ်ႈဝႆႉဝႃႈ တူဝ်ၼပ်ႉ 14 41 ၼႆႉ ၽူႈလႂ်ၽႂ်လႆႈၸႂ်ႉတိုဝ်း ပေႃးၼႆၸိုင် ၼႆဝႃႈ တူဝ်ၼပ်ႉ 14 တူဝ်ၼပ်ႉ 41 ပဵၼ်ဢၼ်ၵူၼ်းမေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈလီတႄႉတႄႉၼႃႇၶႃႈ။ မေႃၵပ်းသိုပ်ႇပိူၼ်ႈလီတႄႉတႄႉ ပဵၼ်ၵူၼ်းလၵ်းလႅမ် လွင်ႈၽၢႆႇၵပ်းသိုပ်ႇပိူၼ်ႈ ပဵၼ်ၵူၼ်းလႅတ်းၵူၼ်းလၵ်း လွင်ႈၽၢႆႇၶဝ်ႈဢွၵ်ႇပိူၼ်ႈ ၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၵပ်းသိုပ်ႇပိူၼ်ႈ မေႃလၢတ်ႈမေႃၸႃ ပဵၼ်ၵူၼ်းဢၼ်ၵျိူၵ်ႈဢၢၼ်ႇလိၵ်ႈ တူၺ်းလိၵ်ႈ ႁဵၼ်းလိၵ်ႈၼႃႇ။ ၵျိူၵ်ႈဢၢၼ်ႇလိၵ်ႈ ၵျိူၵ်ႈတူၺ်းလိၵ်ႈ ၵျိူၵ်ႈႁဵၼ်းလိၵ်ႈ ႁႃတၢင်းႁူႉသႂ်ႇတူဝ်ၵူႈဝၼ်းၵူႈဝၼ်း ပဵၼ်ၵူၼ်းႁႃတၢင်းႁူႉၵူႈပၢႆးပၢႆး ပဵၼ်ၵူၼ်းဢၼ်ၶတ်းၸႂ်ႁႃ တႃႇတေမီးတၢင်းႁူႉတူဝ်တွၼ်း ၵူႈၶိင်ႇၵူႈယၢမ်း ၵူႈဝၼ်းၵူႈလိူၼ်ၵူႈပီ ယူႇၸိူင်ႉၼၼ်တႃႇသေႇ ၼႃႇၶႃႈၼေႃႈ။ ၵူၼ်းၵေႃႉလႂ်ၸႂ်ႉတူဝ်ၼပ်ႉ 14 ပဵၼ်ၵူၼ်းၵႆႉႁႃတၢင်းႁူႉ ၵႆႉတူၺ်းလိၵ်ႈတူၺ်းလၢႆး ၵႆႉဢၢၼ်ႇလိၵ်ႈဢၢၼ်ႇလၢႆး ၵႆႉတႅမ်ႈလိၵ်ႈတႅမ်ႈလၢႆး လွင်ႈၶၢဝ်ႇလွင်ႈငၢဝ်းၵေႃႈ မၼ်းႁူႉတၼ်းၵူႈမဵဝ်းၼႃႇၶႃႈ။ ၼႆႉပဵၼ်တူဝ်ၼပ်ႉ 14 ၶႃႈၼေႃႈ။ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ် မီးဝႆၽိပ်ႉလီတႄႉတႄႉဝႃႈ ပဵၼ်ၵူၼ်းလၵ်းလႅမ် မီးဝႆၽိပ်ႉလီ။ ၸၢတ်ႈပၢၼ်ၶဝ် ၽဝၸၢတ်ႈပၢၼ်ၶဝ်ၼၼ်ႉ မီးၵူၼ်းဢဵတ်းလူ မီးၵူၼ်းမဵတ်ႉတႃႇ မီးၵူၼ်းၸွႆႈထႅမ်တႃႇသေႇ ၼႃႇၶႃႈၼေႃႈ။ ယဝ်ႉၵေႃႈ ၵူၼ်းလူင်ၵေႃႈၸွႆႈ ၵူၼ်းလူင်ၵေႃႈႁၵ်ႉ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ လႆႈၶိုၼ်ႈငိုၼ်းလိူၼ် လႆႈၶိုၼ်ႈယႃႇထူး ၶိုၼ်ႈပဵၼ်ၸဝ်ႈပဵၼ်ၶုၼ် ၶိုၼ်ႈပဵၼ်ၽူႈၼမ်းပိူၼ်ႈ ၶိုၼ်ႈပဵၼ်ၽူႈဢွၼ်ႁူဝ်ပိူၼ်ႈၼႆၶႃႈ။ တူဝ်ၼပ်ႉ ၵူၼ်းၵႃႉ ပေႃႈၵႃႉ မႄႈၵႃႉ မီးငိုၼ်းမီးၶမ်းၼႆၶႃႈ။ တူဝ်ၼပ်ႉ ပေႃႈၵႃႉ မႄႈၵႃႉ မီးငိုၼ်းမီးၶမ်းၼႆၶႃႈၼေႃႈ။ တူဝ်ၼပ်ႉဢၼ်ၸွႆႈလိူဝ် ၸွႆႈထႅမ် ၼႂ်းလွင်ႈၽၢႆႇဢုပ်ႇၽၢႆႇလၢတ်ႈသေလႄႈ မီးငိုၼ်းမီးၶမ်းမႃး လၵ်းလႅမ်သေလႄႈ မၢၵ်ႈမီးမႃး မၢၵ်ႈမီးယွၼ်ႉတၢင်းလၵ်းလႅမ်ၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ၸႂ်ႉတူဝ်ၼပ်ႉ 1441 ၼႆႉ မေႃတေႃႇ မေႃလွင်း လွင်ႈၽၢႆႇၵၢၼ်ဢုပ်ႇၵၢၼ်ၸႃၼႆၶႃႈ။ ပိူၼ်ႈဢုပ်ႇမႃးၸိူင်ႉႁိုဝ်ၵေႃႈ မေႃၶိုၼ်းတေႃႇယွတ်ႈ လွင်ႈဢုပ်ႇလွင်ႈၸႃၶႃႈၼႃႇ။ လွင်ႈဢုပ်ႇလွင်ႈၸႃၼႆႉ မၼ်းမေႃသဵတ်ႈၵႃႈသဵတ်ႈႁူဝ်မၼ်းၼႆၶႃႈၼႃႇ။ မၼ်းမေႃသဵတ်ႈၵႃႈသဵတ်ႈႁူဝ်မၼ်း မၼ်းမေႃဢုပ်ႇၼႃႇ မၼ်းမေႃဢုပ်ႇ ႁႂ်ႈလႆႈၽွၼ်းလီတင်းသွင်ၽၢႆႇ။ ၽၢႆႇပိူၼ်ႈၵေႃႈမီးၽွၼ်းလီ ၽၢႆႇႁဝ်းၵေႃႈမီးၽွၼ်းလီ မၼ်းမေႃဢုပ်ႇ။ ၽၢႆႇလႂ်ၵေႃႈဢမ်ႇတိူဝ်ႉၸႂ် ၽၢႆႇလႂ်ၵေႃႈယုမ်ႉယုမ်ႉၶူဝ်ၶူဝ် ၽၢႆႇလႂ်ၵေႃႈယုမ်ႉယုမ်ႉယၢႆႈယၢႆႈ ၽၢႆႇလႂ်ၵေႃႈမီးၵျေႃႇၸႂ်သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ႁဵတ်းၵေႃႉၵၼ်ၼႆႉ မၼ်းပဵၼ်ဢၼ်မေႃၶဝ်ႈဢွၵ်ႇ ၼႂ်းၵႄႈၵၢင်လဝ်ႈ ၼႂ်းၵႄႈၵၢင်ဢၼ်ၵၢၼ်ဢုပ်ႇ ၵၢၼ်ၵပ်းသိုပ်ႇ ၵၢၼ်ဢုပ်ႇၵၼ် ၵၢၼ်ၵပ်းသိုပ်ႇၵၼ်ၼႆႉ မၼ်းမေႃၼႃႇၼႆၶႃႈၼေႃႈ။ ၼႂ်းၽၢႆႇတၢင်းႁၵ်ႉၵေႃႈ မၼ်းမေႃလိူၵ်ႈၼႃႇၼႆႉ ပေႃးပဵၼ်ၵူၼ်းၸၢႆးၸႂ်ႉ မေႃလိူၵ်ႈမႄႈယိင်းလီ ပေႃးပဵၼ်မႄႈယိင်းၸႂ်ႉၼႆၵေႃႈ မေႃလိူၵ်ႈၸဝ်ႈၽူဝ်လီၼႆၶႃႈဝႃႈ လိူၵ်ႈၵူၼ်းလီမႃးပဵၼ်ၵူႈၸီးဝိတ်ႉၼႆဝႃႈ ပဵၼ်ၵူႈ ပဵၼ်ၵူႈ ပဵၼ်ၵူပ်ႉပဵၼ်ၵူႈၼႆၶႃႈၼေႃႈ။ ၼႂ်းၽဝၸၢတ်ႈပၢၼ်ၶဝ်ၼႆႉ မီးၵူၼ်းၶွႆတႄႉတႄႉၼႃႇ မီးၵူၼ်းၶွႆဝႃႈ ၶဝ်လႆႈၵူႈႁၵ်ႉ ၵိုင်ႇလႅပ်ႈၵၼ်ၼႃႇၼေႃႈ ဢၢပ်ႈၵၼ်ၼႃႇၼေႃႈ ၼႆဝႃႈ တၢင်းႁၵ်ႉၶဝ်ပေႉလီၶွႆၼေႃႈ ၼႃႇ ပိူၼ်ႈၶွႆတၢင်းႁၵ်ႉ လွင်ႈၽၢႆႇတၢင်းႁၵ်ႉၵေႃႈလီ ၽၢႆႇၵၢၼ်ငိုၼ်းၵေႃႈလီ ၽၢႆႇဢုပ်ႇၽၢႆႇလၢတ်ႈၵေႃႈလီ 14 ၼႆႉ ပေႃးၽႂ်လႆႈၸႂ်ႉၵေႃႈ ပွင်ႇဝႃႈလီတႄႉတႄႉယဝ်ႉ တၢင်းႁၵ်ႉၵေႃႈလီ ၽၢႆႇမီးငိုၼ်းၵေႃႈမီးငိုၼ်းမီးၶမ်း ၽၢႆႇတၢင်းလၵ်းလႅမ်ၵေႃႈလီ ၽၢႆႇႁႃပိင်ႇၺႃႇၵေႃႈလီ လီၵူႈပၢႆးပၢႆးၶႃႈ။ 1441 လီတႄႉတႄႉ ပဵၼ်တူဝ်ၼပ်ႉဢၼ်မၼ်ႈၵိုမ်းၼႆၶႃႈ။ တၢင်းႁၵ်ႉၵေႃႈမၼ်ႈၵိုမ်း ၵၢၼ်ငၢၼ်းၵေႃႈမၼ်ႈၵိုမ်း လၢႆးႁဵတ်းလၢႆးသၢင်ႈၵေႃႈမၼ်ႈၵိုမ်း ၼမ်ႉၸႂ် ပဵၼ်ၵူၼ်းၼမ်ႉၸႂ်မၼ်ႈၵိုမ်း ပေႃးလၢတ်ႈၸိူင်ႉႁိုဝ်ၵေႃႈႁဵတ်းၸိူင်ႉၼၼ် တၢင်းလၢတ်ႈတၢင်းႁဵတ်းၵေႃႈၵႂႃႇၸွမ်းၵၼ် ပဵၼ်ၵူၼ်းဢၼ်ယုမ်ႇလႆႈ ဝႆႉၸႂ်လႆႈ တမ်းၸႂ်လႆႈၼႃႇ ပဵၼ်ၵူၼ်းဢၼ်လီႁၵ်ႉတႄႉတႄႉ။ ယဝ်ႉၵေႃႈ တူဝ်ၼပ်ႉ 14 ၼႆႉ မၼ်းၵိုင်ႇလႅပ်ႈၵၼ် တင်းဢၼ်ၵူၼ်းႁဵတ်းၵၢၼ်ၵႃႉၶၢႆလႄႈသင် တင်းၵူၼ်းဢၼ်ၸႂ်ႉပၢႆးဝူၼ်ႉလႄႈသင် တင်းၵူၼ်းဢၼ်ၽၢႆႇဢုပ်ႇတြႃးၸိူဝ်းၼႆႉလႄႈသင် မၼ်းၵိုင်ႇလႅပ်ႈတႄႉတႄႉၼႆၶႃႈဝႃႈ။ လွင်ႈဢုပ်ႇပိူၼ်ႈၼေႃႈ လွင်ႈလၢတ်ႈၸႃ လွင်ႈၽၢႆႇႁေႃးၽၢႆႇပျေႃး ပၢင်တၢၼ်ႈၶႆႈ ဢၼ်ဝႃႈၼၼ်ႉၼေႃႈ ၽၢႆႇတၢၼ်ႈၶႆႈ ၵူႈမဵဝ်းၵူႈမဵဝ်းၼႆႉ မၼ်းၵျႃႉၼႃႇ မၼ်းလႅတ်းၼႃႇ မၼ်းလၵ်းၼႃႇ မၼ်းၶႅမ်ႉၼႃႇ မၼ်းၶႅမ်ႉတွၼ်းၼႃႇ ၼႆဝႃႈ သုတ်းယွတ်ႈၼႆႉၼႃႇ။ ၵႂၢမ်းထႆးပိူၼ်ႈဝႃႈ သုတ်းယွတ်ႈ ၵႂၢမ်းတႆးႁဝ်းဝႃႈ ဢလူဝ်း ၶႅမ်ႉတႄႉတႄႉ ပၢင်တၢၼ်ႈၶႆႈၼႆႉ မေႃတႄႉတႄႉ ၶႅမ်ႉတႄႉတႄႉၼႃႇ။ ပေႃးၽႂ်မီးတူဝ်ၼပ်ႉ 14 ၼႆႉ ၶႅမ်ႉတႄႉတႄႉ မေႃလၢတ်ႈမေႃၸႃ မေႃၶႆႈၼႃႇ ပၢင်တၢၼ်ႈၶႆႈၵေႃႈၶႅမ်ႉၼေႃႈ။ ၵိုင်ႇလႅပ်ႈၵၼ်တင်း ၵူၼ်းဢၼ်ႁဵတ်းၽူႈယိပ်းၵုမ်းၵမ် ၼႂ်းပၢင်ၵုမ်လူင်ၸိူဝ်းၼႆႉဝႃႈ လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇ ၵူႈမဵဝ်းမဵဝ်း ၵူႈပၢႆးပၢႆး ၵူႈတီႈတီႈ ၵူႈလွင်ႈလွင်ႈၼၼ်ႉ မၼ်းၵိုင်ႇလႅပ်ႈတႄႉတႄႉဝႃႈ။ တူဝ်ၼပ်ႉ 14 လႄႈ 41 ၼႆႉ ႁဵတ်းတူဝ်တႅၼ်း မိူင်းၼိုင်ႈလႄႈမိူင်းၼိုင်ႈ ၵႂႃႇဢုပ်ႇၵၼ် လင်ၵႂႃႇဢုပ်ႇပဵၼ်ၶဵဝ်မိူင်း မိူင်းၼိုင်ႈလႄႈမိူင်းၼိုင်ႈ ႁႂ်ႈလီတေႃႇၵၼ် ႁႂ်ႈၵႃႉၶၢႆလီ ႁႂ်ႈၵပ်းသိုပ်ႇၵၼ်လီ ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ၸိူဝ်းၼႆႉ လီတႄႉတႄႉ။ ဢမ်ႇၼၼ်ၵေႃႈ တူဝ်ၼပ်ႉ 14 ၼႆႉ လႅပ်ႈတင်းပဵၼ်သြႃႇပိူၼ်ႈ ၶူးဝႃးဢႃႇၸၢၼ်ႇပိူၼ်ႈ ၶူးသွၼ်ပိူၼ်ႈ ၸိူဝ်းၼႆႉၵေႃႈ လႅပ်ႈတႄႉတႄႉၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၼႆႉတူဝ်ၼပ်ႉ 14 ၼႃႇ 1441 မိူၼ်ၵၼ်ၶႃႈ ဢၵျူဝ်းႁွင်ႈ။ ၵမ်းၼႆႉၶႃႈ တေမႃးလၢတ်ႈၼႄ တူဝ်ၼပ်ႉ 1 ၼႆႉ တႆးၵေႃႉပဵၼ်ၽႂ်ၼႃႇ။ တူဝ်ၼပ်ႉ 1 ၼႆႉ တႆးၵေႃႉပဵၼ် 14 15 16 19 ၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ တူဝ်ၼပ်ႉ 4 ၼႆႉ တႆးၵေႃႉသမ်ႉပဵၼ်ၽႂ်ၼႃႇ။ တူဝ်ၼပ်ႉ 4 ၼႆႉပဵၼ် 42 41 44 45 46 47 49 ၸိူင်ႉၼႆၶႃႈၼေႃႈ။ ၶဝ်ပဵၼ်တႆးၵေႃႉၵၼ်ၶႃႈၼေႃႈ။ ပေႃးဝႃႈတႆးၵေႃႉၵၼ်ၼႆၵေႃႈ မၼ်းမႅၼ်ႈၵၼ် မၼ်းႁၵ်ႉၵၼ် မၼ်းၸွႆႈၵၼ် မၼ်းမိူၼ်ၼင်ႇမႆႉထူႇၼၼ်ႉၼႃႇ ၵူႈၽႂ်ၵူႈမၼ်းၶႃႈၼႃႇ။ ပဵၼ်ၵူႈ ပဵၼ်ၵူႈ ပဵၼ်ၵူပ်ႉၵၼ် ၵူႈၵၼ် ပဵၼ်ဢၼ်မႅၼ်ႈၵၼ်ၼႃႇ တူဝ်မႅၼ်ႈၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယိၼ်းလီယိၼ်းၸူမ်းၶႃႈ တီႈပၼ်ႁႅင်း ၶွပ်ႈၸႂ်ယႂ်ႇၼမ်ၶႃႈ ၵျေးၸူးယႂ်ႇၶႃႈ မႂ်ႇသုင်ၶႃႈ။